မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼွင်ႉဢွမ်ႇၶႃႈၼႃႈ။ ဢေႃႈၶႃႈ မိူဝ်ႈၼႆႉ ၼွင်ႉဢွမ်ႇၵေႃႈ တေမိူဝ်းတၢင်း မိူဝ်းလႄႇႁိူၼ်းပီႈၼွင်ႉလွႆၶႃႈၼႃႈ။ ယဝ်ႉၵေႃႈ တေမိူဝ်းထၢမ်ပႃး မီးလၢႆလၢႆၵေႃႉထၢမ်မႃးဝႃႈ ၸိူင်ႉႁိုဝ် ၶႂ်ႈႁွင်ႉၵႂႃႇႁဵတ်းၵၢၼ်ၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ တၢင်းတၢင်ႉယၢၼ်းဝႃႈ ၼမ်ႉၸၢင်ဝႃႈ တင်းလၢႆလၢႆ ဢမ်ႇႁူႉၶႃႈၼေႃႈ။ ၶႃႈတေမိူဝ်းထၢမ်တူၺ်းပႃးၼွင်ႉၶဝ်ဝႃႈ ၸွင်ႇတေၶႂ်ႈၵႂႃႇၸိူင်ႉၼၼ်ၶႃႈၼႃႈ။ ပေႃးဝႃႈမိူင်းထႆးတႄႉ ၼွင်ႉၶဝ်တေဢမ်ႇၵႂႃႇၶႃႈၼႃႈ။ ပေႃးဝႃႈမၢင်ၵေႃႉ လၢတ်ႈဝႃႈ ၶႂ်ႈႁွင်ႉၵႂႃႇမိူင်းထႆးၸိူင်ႉၼၼ်ၶႃႈၼႃႈ။ ဢေႃႈၶႃႈ မိူဝ်ႈၼႆႉ ၼွင်ႉဢွမ်ႇတေမိူဝ်းၸွႆႈထႅမ်ထႅင်ႈႁေ ယဝ်ႉၵေႃႈ တေမိူဝ်းထၢမ်တူၺ်းၼႆၶႃႈၼႃႈ။ လႄႈၵေႃႈ ငိုၼ်းဢၼ်တီႈၸွႆႈထႅမ်မႃးၼႆႉ တေပဵၼ်ပီႈၸၢႆးယၢင်ႇၵမ်ႇၶႃႈၼႃႈ။ ပီႈၸၢႆးသူႉၸိင်ႇတႃႇၼႆၶႃႈၼႃႈ တီႈယူႇဝၢၼ်ႈၽႃဝၢင်ႇၼႆႉ ၸႄႈဝဵင်းလၢႆးၶႃႈၼႆၶႃႈၼႃႈ။ ၶႃႈၵေႃႈ ပႆႇယၢမ်ႈငိၼ်းၸိုဝ်ႈဝၢၼ်ႈဢၼ်ၼႆႉၶႃႈၼႃႈ။ ၵေႃႈလႆႈၸွႆႈထႅမ်မႃး ငိုၼ်းထႆး 500 ဝၢတ်ႇၼႆၶႃႈၼႃႈ။ ၵေႃႈငိုၼ်းမၢၼ်ႈၵေႃႈ တေလႆႈယူႇ 40,000 ၼႆၶႃႈၼႃႈ။ ဢေႃႈၶႃႈ မိူဝ်ႈၼႆႉႁဝ်းၵေႃႈ တေမိူဝ်းၸွႆႈထႅမ် တၢင်တူဝ်ပီႈၶႂ်ႈ တေမိူဝ်းၸွႆႈထႅမ်ပၼ်ၼွင်ႉၶဝ်ၼႆၶႃႈၼႃႈ။ ဢေႃႈၶႃႈ ယဝ်ႉၵေႃႈ တေၵႂႃႇတူၺ်းပႃးၶဝ်ႈသၢၼ်ၼႆၶႃႈၼႃႈ။ ပေႃးဝႃႈမီးၶဝ်ႈသၢၼ်ၵေႃႈ တေသိုဝ်ႉၶဝ်ႈသၢၼ်ႁေ ဢဝ်မိူဝ်းပၼ်ၶႃႈၼႃႈ။ ဢေႃႈၶႃႈ ဢေႃႈၶႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼႃႈ ဝႃႈတေပဵၼ်ၸိူင်ႉႁိုဝ်။ ဢၼ်ၼႆႉတေပဵၼ်ႁိူၼ်းၼွင်ႉဢွမ်ႇၶဝ်ၼႆၼႃႈ။ လုၵ်ႉတီႈႁိူၼ်းၼွင်ႉဢွမ်ႇၶဝ်ၼႆႉ မိူဝ်းဝႃႈၸွင်ႇမၼ်းတေၵႆၼႆ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼႃႈ။ မိူင်းၼၼ်ႉၼႃႇ မိူင်းၼႆႉၵႃႈ။ မေႃႇသႆးမိူဝ်း။ ဢၼ်ၼၼ်ႉတေပဵၼ်ၵွင်းမူးၼွင်ၵေႃႉၶႃႈၼႃႈ။ ၸႂ်ႈၶႃႈ ၸႂ်ႈ။ ဝၢၼ်ႈပီႈၼွင်ႉလွႆ တေမီးတၢင်းပုၼ်ႉၼႃႈၶႃႈ။ ၵွင်းမူးၼွင်ၵေႃႉ ၸွင်ႇတေမီးႁိူၼ်းၵႂႃႇမူတ်း။ ၶႃႈ မိူဝ်ႈလဵဝ်ၵေႃႈ မႃးထိုင်ယဝ်ႉၶႃႈၼႃႈ။ ၵေႃႈတေဝႆႉလူတ်ႉၼႆႁေ တေပႆၶဝ်ႈမိူဝ်းၶႃႈၼႃႈ။ ဢၼ်ၼႆႉၵေႃႈ တေပဵၼ်ႁိူၼ်းၼွင်ႉလွတ်ႈၶႃႈၼႃႈ။ ၸႂ်ႈ ဢဝ်ၵႂႃႇၶၢႆၼႆၵၼ်ၼႃႇ။ ဢေႃႈၶႃႈ။ ယဝ်ႉ မီးၵူၼ်းထၢမ် ၸွင်ႇၶႂ်ႈၵႂႃႇႁဵတ်းၵၢၼ်ၼႆဝႃႈ။ ၵူၼ်းၵႆတႄႉ ဢမ်ႇၵႂႃႇယဝ်ႉၵႂႃႇဝႃႈ။ လႄႈတႃႉ ႁဵတ်းၵၢၼ်သင်ၶႃႈပီႈ။ ႁူႉလႄႈ ယူႇၸွမ်းႁိူၼ်းၶဝ်ၼႆႉၼႃႇ။ ဢပၢၼ်ႇႁႃႉ ဢဝ်တေႃႇႁဝ်းၵႄႈ။ ဝႃႈႁႃႉ မိူဝ်ႈၼႆႉဝႃႈ။ လႃႈလႄႈ ၶိုၼ်းဝႃႈႁိုဝ်။ ဝႃႈႁိုဝ်ၵေႃႈ။ ႁႃႉ ဝႃႈႁိုဝ်ၵေႃႈ မိူဝ်ႈၵႆႈ ၶဝ်ႈၼင်ႈၼႆႉ။ ဢူဝ်း ၶႃႈၼႆႉ မီးၽႃႈမႃးၼႆႉ မီးယဝ်ႉၼေႃႈ။ ၽႃႈၵေႃႈမီးၼေႃႈ။ ဢဝ်ၼွၼ်းၼႆႉၼႆႉ တီႈၼွၼ်းသၢဝ်ၼႆႉၼေႃႈ။ တီႈၼွၼ်းသၢဝ်ဢႃႈ။ ဢေႃႈ လုၵ်ႉၵုပ်ႉၵုပ်ႉ။ ဢူဝ်း ပႅၵ်ႇမၼ်းၼႃႇမၼ်း။ လၢတ်ႈတေႃႇဝႃႈၼႃႇ။ လၢတ်ႈတေႃႇ ႁူႉၵၼ်တႄႉ။ ပီႈၵေႃႈ ပျႃးတူဝ်ၵၼ်လႆႈယူႇဢႃႈ။ လႄႈၵေႃႈပီႈ လႄႈၵေႃႈ ပီႈၶဝ်တၼ်းႁူႉၸၵ်းၵၼ်မႃးလႄႈ။ လီၼၵ်းလီၼၢၼ်း လီၼၢၼ်းၵေႃႈ ပီႈၼူၵ်ႉ ပီႈၼူၵ်ႉယိၼ်းၼႆႉ ၵိၼ်ဢဝ်သီၼႅင်ႇ။ တွင်းၼွင်ႉယဝ်ႉ ႁၼ်။ ၶဝ်တၵ်ႉမႃးယူႇၶႃႈပီႈ။ ဢၼ်ၼၼ်ႉၼေႃႈ ပီႈၼွင်ႉၼေႃႈ။ မီးသွင်သီႇ ၼႆႉလႄႈ ၸႂ်ႈ လုၵ်ႈၼႃႈ။ ဢေႃႈ ၸႂ်ႈ လုၵ်ႈၼႃႈၼႆႉ ၵေႃႈမီး။ ဢဝ် ပႅတ်ႇမူတ်းဢႃႈ။ မၼ်းလပ်းဢဵင်ပႆ။ ဢၼ်လႂ်လုၵ်ႈၼႃႈ။ မီး ၼိုင်ႈ သွင် သၢမ် သီႇ ႁႃႈ ယင်းၵေႃႉၼႆ။ ၵေႃႈလႄႈဝႃႈ ၵေႃႈလႄႈတၢၼ်ႇၼမ်ႉ။ ၵေႃႈလႄႈတၢၼ်ႇၼမ်ႉ။ ၼိုင်ႈ ဢၼ်ၼႆႉ သွင် ၼွင်ႉၼမ်ႉၼႆႉ သၢမ် သီႇ ႁႃႈ။